ၵႃႇထႃႇပႃႇလိ တီႉဢွၵ်ႇမွၵ်ႇဝႃႈ ၸဝ်ႈၶႃႈယိင်းၸၢႆးလႄႈ ၶၢႆးထဝ်ႈၵႄႇၼႄလႂ်ၵေႃႈလီ တေလႆႈၵျၢင်ႉၵမ်သီႇလမ်သီႇလႃႉ လွင်ႈၸၢင်ႉငိူင်ႉဝႄႈ ငႄႉငႄႉယဵၼ်ယဵၼ် သဵၼ်ႈၵဝ်ႈထမ်ႇမ ၺႃႇတၵႃႇၼဵၼ်းၸႃႉ ႁူမ်ႈပႃးပီႈၼွင်ႉ ၽျွင်ႉသိုဝ်ႈတေႃႇၵၼ် ဢၼ်ၼႆႉလႆႈဝႃႈ မင်ႇၵလႃႇဢတႃႇပိူင်ၼိုင်ႈ သီႇလႃႉ ပွင်ႇဝႃႈ မီးသိၼ်ႁႃၵိၼ်တီႈလႂ် ၽႂ်ၽႂ်ယုၵ်ႉယွင်ႈ ပွင်ႇဝႃႈ ၵူၼ်းလီတီႈလႂ် ၵျၢင်ႉၵမ်ဢမ်ႇၼမ်ၵေႃႈ ၵႄႇတေၵႂႃႇၵမ်သိၼ်ႁႃႈ ႁႃၵိၼ်သၢၵ်ႈလွတ်ႈ ၵႂႃႇႁွတ်ႈၼိူဝ်ၵျွင်းၽွင်း မိူဝ်ႈၼႆႉဝႃႈ ၼွၵ်ႈဝႃႈၵေႃႈလႆႈ ဢမ်ႇၸႂ်ႈလိူၵ်ႈယွႆး ဢမ်ႇတူၺ်းဢသၢၵ်ႈ ၶႅၵ်ႇမိူဝ်ႈၵျၢင်ႉၵမ်သီႇလမ် ဢုပ်ႇပေႃးၶဵဝ်ႈမႃႉႁူၵ်းတူဝ် ယဵၼ်ႇၽူဝ်ယဵၼ်ႇမေး ယႃႇလေးၼမ်ႉလဝ်ႈထဝ်ႈလႄႈ တၢင်းၼုမ်ႇယုမ်ႇၵၼ်လီၵႂႃႇၼႆယဝ်ႉ ၵေႃႈပဵၼ်